ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းထုၵ်ႇၸႂ် ယဝ်ႉၵေႃႈ ယႃႇပေလိုမ်းၵူတ်းသျႄးဝႆႉ ၼႂ်းၾဵတ်ႉပုၵ်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ဢမ်ႇၼၼ်ၵေႃႈ သဵပ်ႉဝႆႉတီႈ ၼႂ်းၶိူဝ်းတူဝ်ၸဝ်ႈၵဝ်ႇၵေႃႈလႆႈၶႃႈၼေႃႈ။ ၸူဝ်ႇ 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 ပဵၼ်ဢႃးတိတ်ႉၼႆၶႃႈၼေႃႈ၊ ပဵၼ်ဢႃးတိတ်ႉ ဢႃးတိတ်ႉၼႆၶႃႈၼေႃႈ။ ဢႃးတိတ်ႉၼႆႉ မၼ်းတေမီး 7 ဝၼ်းၶႃႈၼေႃႈ၊ ပဵၼ်ဢႃးတိတ်ႉၼႆၶႃႈၼေႃႈ။ ၸူဝ်ႇၼၼ်ႉၼႆႉ ပဵၼ်ဢႃးတိတ်ႉၼႆၶႃႈ။ ၵိူဝ်ႇယႄႉ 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 လိူၼ် လိူၼ် မၼ်းၸင်ႇဝႃႈ 1 လိူၼ် ၸိူင်ႉၼႆၶႃႈၼေႃႈ။ လိူၼ် 1 လိူၼ် 30 ဝၼ်း ၸိူင်ႉၼႆၶႃႈၼေႃႈ။ ၼဵၼ် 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 ပီၼႆၶႃႈၼေႃႈ။ မၼ်းၸင်ႇဝႃႈ 1 ပီၼၼ်ႉၶႃႈၼေႃႈ၊ ပဵၼ်ပီၸိူင်ႉၼၼ်ၶႃႈၼေႃႈ၊ မၼ်းၸႂ်ႈပီၸိူင်ႉၼႆၶႃႈၼေႃႈ။ 1 ပီ ပဵၼ်ပီၼႆၶႃႈၼေႃႈ။ ပၢၼ်ႇထဵၼ်ႇ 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 ၶိုင်ႈဝၼ်း ၶိုင်ႈဝၼ်း ၵႂၢမ်းတႆးတေပွင်ႇဝႃႈ ၶိုင်ႈဝၼ်းၼႆၶႃႈၼေႃႈ။ ပၢၼ်ႇထဵၼ်ႇၼႆႉ ၶိုင်ႈဝၼ်းၼႆၶႃႈၼေႃႈ။ ၸူဝ်ႇ ၸူဝ်ႇ ဢႃးတိတ်ႉ ဢႃးတိတ်ႉၼႆႉၵေႃႈ မိူၼ်ဢဝ်ဝႃႈ 7 ဝၼ်းၸိူင်ႉၼၼ်ၶႃႈၼေႃႈ။ ၵိူဝ်ႇယႄႉ လိူၼ် ၼဵၼ် ၼဵၼ် ပီ ပီ ပၢၼ်ႇထဵၼ်ႇ ပၢၼ်ႇထဵၼ်ႇ ၶိုင်ႈဝၼ်းၼႆၶႃႈၼေႃႈ။ ထႅင်ႈၵမ်းၶႃႈ ၸူဝ်ႇ ၸူဝ်ႇ ဢႃးတိတ်ႉ 7 ဝၼ်းၼႆၶႃႈၼေႃႈ။ ၵိူဝ်ႇယႄႉ လိူၼ် ၼဵၼ် ပီ ပၢၼ်ႇထဵၼ်ႇ ၶိုင်ႈဝၼ်း။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈၶႃႈ။ ဢီႇၸိုင်ႇဝၢၼ်ႇ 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 တင်းဝၼ်းၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ တင်းဝၼ်း။ ဢီႇၸိုင်ႇဝၢၼ်ႇၼႆႉ တေပဵၼ်ပွင်ႇဝႃႈ တင်းဝၼ်းၼႆၶႃႈၼေႃႈ။ လႅင်ထဵၼ်ႇႁူဝ်ႉ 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 ထႅင်ႈ 2 ဝၼ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ထႅင်ႈ 2 ဝၼ်းၸိူင်ႉၼႆၶႃႈ၊ ထႅင်ႈ 2 ဝၼ်းၼႆၶႃႈၼေႃႈ။ ၸီႇသူႇ ၸီႇသူႇၼႆၶႃႈၼေႃႈ၊ ၸီႇသူႇ ႁဵတ်းတေႃႇၵႂႃႇ ႁဵတ်းတေႃႇၵႂႃႇၼႆၶႃႈၼေႃႈ၊ ႁဵတ်းတေႃႇၵႂႃႇၼႆၶႃႈၼေႃႈ။ ၶၢႆႇသိုဝ်ႉ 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 တႄႇတင်ႈငဝ်ႈ တႄႇတင်ႈငဝ်ႈ တႄႇတင်ႈငဝ်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂၢမ်းတႆးတေပွင်ႇဝႃႈ တႄႇတင်ႈငဝ်ႈၼႆၶႃႈၼေႃႈ။ ဢီႇၸိုင်ႇဝၢၼ်ႇ ဢီႇၸိုင်ႇဝၢၼ်ႇ တင်းဝၼ်းၼႆၶႃႈၼေႃႈ။ လႅင်ထဵၼ်ႇႁူဝ်ႉ ထႅင်ႈ 2 ဝၼ်းၼႆၶႃႈၼေႃႈ။ ၸီႇသူႇ ႁဵတ်းတေႃႇၵႂႃႇ။ ၶၢႆႇသိုဝ်ႉ တႄႇတင်ႈငဝ်ႈၼႆၶႃႈၼေႃႈ။ ထႅင်ႈၵမ်းၶႃႈ ဢီႇၸိုင်ႇဝၢၼ်ႇ တင်းဝၼ်းၼႆၶႃႈၼေႃႈ။ လႅင်ထဵၼ်ႇႁူဝ်ႉ ထႅင်ႈ 2 ဝၼ်းၼႆၶႃႈၼေႃႈ။ ၸီႇသူႇ ႁဵတ်းတေႃႇၵႂႃႇ။ ၶၢႆႇသိုဝ်ႉ တႄႇတင်ႈငဝ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၽႂ်ၸိူၵ်ႈဝီႇတီႇဢူဝ်ႇတူဝ်ၼႆႉၵေႃႈ ယႃႇပေလိုမ်းထုၵ်ႇၸႂ် ၵေႃႈယႃႇပေလိုမ်းတဵၵ်းသျႄးၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးႁဵၼ်းၵၼ်ၸွမ်းၵၼ် ဝၼ်းၼႆႉမႃးၼွတ်ႈၶႃႈ။ မႂ်ႇသုင်ၶႃႈ။